မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ။ ပူၼ်ႉသဵင်ႈတီႈၶႃႈၼႆႉ ၶႃႈၸၢမ်ၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽီၽိုၼ်းၽီၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇပႃႈၵၢင် ၶိုၼ်းၽူင်းယၢမ်းၽႃၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းတႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃ ၽိူဝ်ႇထိုင်ၽလင် ပိတ်ႉထႃႇမႁႃႇၶိၼ်ႇ ႁူဝ်မီးလႄႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄး ၽိတ်းလႄးၵိူဝ် ၸွၵ်းလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း လႄႈၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇၵေႃႈ ပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင် ထမ်ႇမသၽၢင် သင်ႇၶသၽၢင် ဢႃႇၼႃႇ ထဝ်ႈသၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈသမ်ႉဝႃႈ ၵမ်မၼ်းတေႃႇၸူဝ်ႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ။ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် တေလႆႈတၢၼ်းလူၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူဝ်ႈဢၢင်ႈၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝတ်ႉဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မႃးၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းပၼ်တႃႇ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇ မႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ။ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႃးၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆး ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်လီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးသူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ပိူၼ်ႈဝႃႈ လူဝ်ႇလႆႈမီးၸေႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၸေႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉၶၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းတႃႉ ပေႃးဢၼ်ၵုသူဝ်ႇသဝ်းၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်မိူင်းၽီ။ ပေႃးဢၵုသူဝ်ႇသဝ်းၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉ လူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵဝႃႈ လူဝ်ႇၶျႃႉပႅတ်ႈထႅင်ႈထႅင်ႈ မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႇမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢင်ႇ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇတီႈ ၶမ်ႈဝၼ်းတႃႉ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႇၶိုၼ်ႈဢီႇလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇတႃႇ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃးတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႃႉလင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇငွင်ႇ ပႂ်ႉသူပ်းထၢၼ်ႇ ပူၵ်းၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငႃႇၼႆႉ မဵဝ်းၽယွင်ႇတႃႉၽႃလၢႆး ၽယွင်ႇၽႃလင်ၼႆႉ မၼ်းၵႄႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ၸဝ်ႈၼႃႈမွင်ၽူၼ် ၵူၼ်းၵႃႈမွင်လႅတ်ႇ ၸဝ်ႈၼႃႈၸုမ်ႈၽုၼ်ႇ ၸဝ်ႈၵုၼ်ႇၸုမ်ႈပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်တေမေႃၶိုင်ပွင် တွၼ်ႈတႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး တၢင်းမၢၵ်ႈမီး ၸီးပွႆးယေး ၼင်ႇႁိုဝ်တေလႆႈလီသေဢွၼ်တၢင်းသေၵဝ်ႇ တေလႆႈယုၵ်ႉယွင်ႈလႅင်ႇလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပႂ်ႉလႂ် ပၢတ်ႇလႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး တၢင်းၵဵဝ်ႇၸႃး ၼင်ႇႁိုဝ်တေၸဵဝ်းဢွင်ႇပွင် ဝႃႈတီႈႁဵတ်းမႁႃလႆး ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ႁဝ်းၶႃႈၸွႆႈၵၼ်ၶိုင်ပွင် ႁႂ်ႈပဵၼ်တၢင်းၸေႇၸုင်ႇဢႃႇယုင်ႇၽွၼ်းလီ ဝႆႉၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈလႆႈပဵၼ်သႅင်ၾႆး ထွင်ႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၸွမ်းၵၼ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီ ထိုင်ၶိင်ႇမိူဝ်ႈပွႆႇၶၢဝ်းသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး။ ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူဝ်ဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ႁူတ်းလႄႈယိုင် ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ပေႃးသူၼၢင်းယႃႇဢၢႆ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈ ၼၢင်းၼွင်ႉ ယႃႇဢၢႆ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁၵ်ႉမၢဝ်ႇပီ ထိုင်ၶိင်ႇမိူဝ်ႈၶၢဝ်းပွႆးသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ သိူဝ်းမူၼ်ႈၵျေႃႇ။ မႃးလႄႈယိင်း ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး သွၼ်ၼမ်ႉၽြႃး။ ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူႈဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ်။ ႁူတ်းလႄႈယိင်း ဝၢင်းၶွင်ပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း။ ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ၼွင်ႉဢွၼ်ႇၸၢႆးယႃႇပၢႆႈ။ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈ ၼၢင်းၼွင်ႉ ယႃႇဢၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 80 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယူႇလီ တၢင်းမၢၵ်ႈမီး ၼင်ႇႁိုဝ်တေမီးတၢင်းႁတ်းႁၢၼ် မေႃလူဝ်ႇပွင်ၵၢၼ် တႃႇတေႁႃလဵင်ႉတွင်ႉ ဢမ်ႇတုၵ်ႉပီႈတုၵ်ႉၼွင်ႉ ဢမ်ႇတုၵ်ႉပေႃႈတုၵ်ႉမႄႈ ပေႃႈမႄႈဢမ်ႇလႆႈပၼ်တၢင်းတုၵ်ႉၶယၢပ်ႇၵိၼ်း တေႃႇလုၵ်ႈတေႃႇလၢၼ် မိူင်းၶူင်းၵၢင်ႁဝ်းၶႃႈ ၶတ်းၸႂ်ၵျိူဝ်းၸႃး ဢဝ်မႃးပိုၼ်ၽႄႈပျႃးၼႄ ၽၢၵ်ႇတွၼ်ႈ ယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မိူၼ်ၼင်ႇမိူဝ်ႈၵႆႈ လႆႈလေႃႇမူၼ်ႈတူၼ်ႈၸႂ်ပၼ် တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးႁူပ်ႉထူပ်းၺႃး ၵေႃႈလႆႈဢဝ်ၼမ်ႉၵႂၢမ်းၸၢႆးၽႃႉလင် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ လေႃႇမူၼ်ႈတူၼ်ႈၸႂ်ပၼ်သေလႄႈ လၢႆးႁႆႈၵွင်မွင်းတႆး ယဝ်ႉၵေႃႈ လေႃႇမူၼ်ႈတူၼ်ႈၸႂ် ၼမ်ႉၵႂၢမ်းပုၵ်ႉတီႈၼိုင်ႈ ယွၼ်းသွၼ်းၼမ်ႉၶိင်ႇလိူၼ်ႁႃႈ ၵႂၢမ်းတႆးပၢၼ်မႂ်ႇႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လေႃႇမူၼ်ႈတူၼ်ႈၸႂ် ပိုတ်ႇၽုၺ်ႇပၼ် ၼႂ်းၽွင်းယၢမ်း ၶၢဝ်းမႆႈ ပွႆးသွၼ်းၼမ်ႉလီၵျေႃႉၼႃႈ တႃႇၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ တၢင်းမူၼ်ႈတၢင်းပျေႃႇ ၼႂ်းလေႃးၵ လေႃးၵီႇယ ၵေႃႈတေလီတေၵျႃႉ လေႃးၵုတ်ႉတရႃႉၵေႃႈ တႃႇတီႈတေ ပတ်ႉပဝ်ႇပၼ်တၢင်းတိမ်ႇလီ ၼင်ႇႁိုဝ်မိူင်းၶူင်းၵၢင် တေလႆႈယူႇလူၺ်ႈၵၼ်လႆႈ တၢင်းမႆႈၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၶွႆႈၸွႆႈ ႁႂ်ႈပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်းတၢင်းႁၢင်ႈလီ ပိၸေႇ ဢယေးယႂ်ႇၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ပႆႇလႆႈၸႃႇၵ ၸႅၵ်ႇမႅင်ႇၽႄႈသျႄး ပႆႇလႆႈၼဵၵ်းတိတ်းတၢမ်းၵေႃႈ ၶတ်းၸႂ်ၵျိူဝ်းၸႃး မီးတၢင်းမဵတ်ႉတႃႇတြႃး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတႃႁူး ဝၼ်းပုတ်ႉ တီႈ 8 ၶႃႈ ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ႁႃႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ပွၵ်ႈတႃႁူးပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် မီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တေယုၵ်ႉယွင်ႈၽိူၼ်ၶူး ပွၵ်ႈတႃႁူးၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးလွင်ႈၸႃႉၸိူဝ်းၼႆႉၶႃႈ။ တၢင်းတိမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်းလႄႈ ၽီၵိၼ်ၵူၼ်းၶႃႈ။ ၵူၼ်းလႄႈၵူၼ်းၼင်ႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇၼႃႈၵၢၼ်လဵဝ် ႁိူၼ်းလဵဝ် ဝၢင်းလဵဝ်ၵၼ် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေမႃးယႃႉတဝ်ႈၵဝ်းတေႃႇၵၼ်ၶႃႈ။ မွင်ၵေႃႉလႃႈလီ ႁပ်ႉလုၵ်ႈၵိၼ်ၸၢင်ႈၺႃးၽီၵိၼ်ၵူၼ်း မဵဝ်းဝႃႈ ၵမ်းမႃးၵူတ်ႉဢဝ်ၽူဝ်ၵႂႃႇဝႃႈ ၵမ်းမႃးၵူတ်ႉဢဝ်မေးၵႂႃႇဝႃႈ ၵမ်းယႃႉဢုၵ်ႉၸႃႇပိၵ်ႉၸေး ၽူဝ်မေးဢမ်ႇယူႇႁိူၼ်း ႁႃလူဝ်ႇလူဝ်ႇ ယႃႉတဝ်ႈၵဝ်း ၵူႈသမ်ႇၵူႈလွင်ႈ မၼ်းပဵၼ်ၼင်ႇၼႆၶႃႈ။ မၼ်းပဵၼ်ပုၼ်ႈၽွၼ်းလီ ၽီၵိၼ်ၵူၼ်း လႄႇၵၼ်ငိူင်ႉဝႄႈဢေႃႈ။ မိူဝ်ႈၼႆႉ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႉလီ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇၶႃႈ။ မိူဝ်ႈၼႆႉ ႁူၵ်းပၼ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းလႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈပတ်းပတ်းၽဵဝ်ႈၽဵဝ်ႈ တီႈလႂ်ၵဝ်ႇ ပိူၼ်ႈၵေႃႈမီးႁႂ်ႈမႂ်ႇ ၵွပ်ႈပိူဝ်ႈဝႃႈ တေပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ တၵႃႇၵူၼ်းဝၢၼ်ႈၵူၼ်းမိူင်း ၼႂ်းလွၵ်းၵုတ်ႉတရႃႉ တေလီတေၵျႃႉၸိူဝ်းၸႃႉ တေလႆႈဝိၼ်ႇဝၢႆႇၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ တေလႆႈသၢင်ႈတႃႇၼ တေလႆႈၵျၢင်ႉလီၵမ်လီၼႂ်းသီႇလ တေလႆႈၶဝ်ႈၵမ်ႇမထၢၼ်းၽႃႇဝၼႃႇ ပၢၼ်ၵူၼ်းၼႆႉ ၶႅမ်ႉလီၼႃႇၶႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽူဝ်လႄႈမေး မေးလႄႈၽူဝ် ၸူႉႁၵ်ႉၵေႃႉတမ်းၸႂ်တေႃႇၵၼ် ဢဵၼ်ဢၢၼ်းတီႈတေပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ဢဵၼ်ဢၢၼ်းတီႈတေပဵၼ်ၶိင်းသထေးၼၢႆးသထေးၵၼ်ၵေႃႈ ပိူၼ်ႈႁဵတ်းႁၢင်ႈသၢင်ႈပွင် တႃႇတီႈတေမီးပိတ်ႉၸေးၵုသူဝ်ႇၵဝ်ႇ ဢလၢင်းတေၼမ်ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ၶုၵ်းၶူၼ်ႉဝူၼ်ႉလႆႈ ၸဵမ်လဵၵ်ႉၸဵမ်လႅင် ၸဵမ်ပဵၼ်မၢဝ်ႇပဵၼ်သၢဝ်ၵေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပႃးၵၼ်ၵႂႃႇၵၢၼ်ၵႂႃႇၵျွင်းၼေႃႈ ဢဝ်ၸႂ်ၵူႈမိူဝ်ႈၵူႈဝၼ်းၼႆၶႃႈ။ ၶတ်းၸႂ်ၵျိူဝ်းၸႃး လေႃႇမူၼ်ႈတူၼ်ႈၸႂ် သေႃႇသူၼ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈဢယွႆႇ ၵူႈၸုပ်ႈၵူႈသႅၼ်းၶႃႈ ၼင်ႇႁိုဝ်တေမီးပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်တၢင်းဝူၼ်ႉတေလီ တၢင်းႁဵတ်းတေလီ တၢင်းလၢတ်ႈတေလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး မီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ထိုင်လႆႈဢဝ်ၵူႈသမ်ႇၵူႈလွင်ႈ မႃးလေႃႇမူၼ်ႈတူၼ်ႈၸႂ်ပၼ်ၶႃႈ။ တၢင်းဝူၼ်ႉၵေႃႈ ႁႂ်ႈဝူၼ်ႉလႄႈ ၼႂ်းတၢင်းတီႈလီ တႃႇတီႈတေလႆႈၵျေႃႇလႄႈလႆႈမူၼ်ႈၵေႃႈ ၶတ်းၸႂ်ၵျိူဝ်းၸႃး ဢဝ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်မႂ်ႇပၢၼ်ၵဝ်ႇ လွင်ႈႁႆႈလွင်ႈတိုင်ႈ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမူၼ်ႈတူၼ်ႈၸႂ်ပၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်းတေႃႇၵၼ် ယႃႇပေလိူၵ်ႈယူၺ်းတူၺ်းဝႃႈ ၵေႃႉၼႆႉပဵၼ်ၵူၼ်းၽၢၼ် ၵေႃႉၼႆႉပဵၼ်ၵူၼ်းမီး ၵေႃႉၼႆႉပဵၼ်ၵူၼ်းႁၢင်ႈၸႃႉ ၵေႃႉၼႆႉပဵၼ်ၵူၼ်းႁၢင်ႈလီ ၵေႃႉၼႆႉပဵၼ်မိူင်းပူၼ်ႉ ၵူၼ်းတႆးပွတ်းႁွင်ႇ ၵေႃႉၼႆႉပဵၼ်ၵူၼ်းတႆးပွတ်းၵၢင်ပွတ်းၸၢၼ်း လီၸၢင်ႈလီၸၢၼ်းတေႃႇၵၼ် ယႃႇပေလႆႈပဵၼ်ၼေႃႈ။ ဢဝ်ၸႂ်သေႃႇသူၼ်းပၼ်ၼႆၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီသေလႄႈ ၵႂႃႇၼႂ်းၵႄႈၵၢင်ၵွႆး ၵူၼ်းဢိပ်ႇၵူၼ်းၵိုၼ်းၵေႃႈ ၸွႆႈထႅမ်တေႃႇၵၼ် ၵျေႃႇမူၼ်ႈၵေႃႈ ၵျေႃႇမူၼ်ႈၸွမ်းၵၼ် ဢမ်ႇပၢတ်ႇဢမ်ႇထိူဝ် ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ဢမ်ႇငႅၼ်း ဢမ်ႇပဵၼ်လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢမ်ႇၵႂႃႇၵူတ်ႉၽူဝ်ၵူတ်ႉမေး ဢမ်ႇၵႂႃႇၶိတ်းၵူၼ်းၶိတ်းႁဝ်းၼႄပိူၼ်ႈလၢႆ ၼႂ်းၵႄႈၵၢင်ၵူၼ်းတင်းၼမ်။ ၸေႇတၼႃႇၼႆႉ ပဵၼ်ၼင်ႇၼႆၶႃႈ။ ထိုင်မီးတၢင်းၶတ်းၸႂ် ၵူႈမိူဝ်ႈၵူႈဝၼ်းၼႆႉ ဢဝ်ၸႂ်ၵူၼ်းထဝ်ႈသြႃႇသမႃး တိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉႁဵတ်းႁၢင်ႈသၢင်ႈပွင် တိုၵ်ႉႁဵတ်းၵၢၼ်ႁဵတ်းငၢၼ်း တိုၵ်ႉတေပဵၼ်မၢဝ်ႇပဵၼ်သၢဝ် ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပၼ်တၢင်းတုၵ်ႉၶယၢပ်ႇၵိၼ်း တေႃႇပေႃႈတေႃႇမႄႈ တေဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇဢေႃႈ။ ပေႃးၸိူင်ႉၼင်ႇၼၼ် ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ်ၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇ ၼႂ်းၽွင်းယၢမ်းပွႆးသွၼ်ၼမ်ႉလိူၼ်ႁႃႈ ပီၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 သမၼယၢမ်း ယၢမ်းလီလူၺ်ႈလွင်ႈ ၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉမဝ်ႇၵႃး ႁူပ်ႉထူပ်းၺႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸေႇၸူးၽႃႇယု ယုၵ်ႉၶႂႃယုၵ်ႉမႃး ပဵၼ်မင်ႇၵလႃႇတႃႉ ဢဝ်ၶူဝ်းၵုၼ်ႇတူင်ႉၼိုင် သုတ်ႇၶၢႆႉလႆႈလီၶႃႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇဢေႃႈ။ ပေႃႈလွင်ႈၵဵဝ်ႇၸႃး တႃႇၽုၵ်ႇတႃႇသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်ႇလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈပုၵ်ႈၸွၵ်ႇၶွင်တႄႉတႄႉမႃးၼၼ်ႉ တေလႆႈမီးလိၵ်ႈတႆးလႄႈလိၵ်ႈထႆး မီးႁၢင်ႈၸဝ်ႈၶုၼ်သိၵျႃးပႃး တီႈဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ႁဝ်းဝႆႈၽြႃး ၵၢင်ၶမ်ႈၵၢင်ၼႂ် ၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၶူဝ်းၵုၼ်ႇ ႁႂ်ႈလႆႈတႆႈတႃႇသေႇၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ၶႅမ်ႉၼႃႇ ၵွပ်ႈပိူဝ်ႈပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ၼႂ်းဝၼ်းမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူ ၶႅပ်းတိၼ်လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇပုၼ်ႈပုၼ်ႈၽွၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တေလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပၼ် တေသၢႆႇၶူၼ်ႁူဝ် ၼႂ်းဝၼ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇ တူၵ်းသၢင်းၵျၢၼ်ႇႁူင်ၶႃႈ။ ပီၼႆႉ သၢင်းၵျၢၼ်ႇတေလွင်ႈ ႁူပ်ႉထူပ်းၺႃး ဝၼ်းဢင်းၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈ ၽွင်းယၢမ်း 10 မူင်း 42 မိၼိတ်ႉ ၵၢင်ၼႂ်ၶႃႈ။ သၢင်းၵျၢၼ်ႇတေလွင်ႈ တေတူၵ်း တေႁူင်။ ဝၼ်းၼၼ်ႉ တႃႇႁဝ်းၶႃႈ တေလႆႈၶတ်းသီသုၵ်ႈသူၺ်ႇ လၢင်ႉၵႃႇယ ဝၸီႇ မၼေႃးၵၢမ်ႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး တေလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးပႅတ်ႈၵၼ်ၵေႃႉၸုမ်ႇၸုမ်ႇ ၼိုင်ႈပီမီးၼိုင်ႈပွၵ်ႈၶႃႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈ ၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး ၶိင်ႇၼႃႇလီႇ ၵွင်းမွင်းယၢမ်း။ ပီၼႆႉ သၢင်းၵျၢၼ်ႇၶိုၼ်ႈဝၢႆးဝၼ်းၶႃႈ 2 မူင်း 40 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈ သၢင်းၵျၢၼ်ႇတေၶိုၼ်ႈၼေႃႈ။ ၶၢဝ်းယၢမ်းၼႃႇလီႇ ၵွင်းမွင်းယၢမ်း မိူင်းထႆးလႄႈမိူင်းတႆး မၼ်းတေပိူင်ႈၵၼ် 30 မိၼိတ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၵေႃႈ မၼ်းတေပိူင်ႈၵၼ် 30 မိၼိတ်ႉ ႁဝ်းၵေႃႈပွႆႇၵႂႃႇထႅင်ႈ 30 မိၼိတ်ႉ တင်းၶၢဝ်းယၢမ်းမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ သၢင်းၵျၢၼ်ႇလွင်ႈၼေႃႈ။ ဝၼ်းပွၵ်ႈတေႃႇႁူးပုတ်ႉ တီႈ 15 လိူၼ် 5 လွင်ႈ 13 ၶမ်ႈ ဝၼ်းၽိတ်ႈၼၼ်ႉ တေပဵၼ်ဝၼ်းၼဝ်ႈ ဝၼ်းၼဝ်ႈ ပိူၼ်ႈတေတေႃႉသၢႆး ၶဝ်ႈၵၢၼ်ႇၶဝ်ႈၵျွင်း ႁေႃႇၶဝ်ႈမုၼ်း ႁၢင်ႈႁႅၼ်းၶူဝ်းလူႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်း တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ 1388 ၶု တေႁူမ်ၸူမ်းႁပ်ႉတွၼ်ႈဢဝ် ပီမႃႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်မႃႉတေဢွၼ်ႁဝ်းပႆ တေဢွၼ်ႁဝ်းတိုတ်ႉ တေဢွၼ်ႁဝ်းၸၼ် ႁႂ်ႈမၼ်းၸဵဝ်းထိုင်ယိူင်းမၢႆ သုတ်းတွင်းထိုင် ၼႂ်းၵၢၼ်လီၵွင်းမူးၵုသူဝ်ႇ မိူဝ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းတေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ 1388 ၶု ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇၼၼ် ၸိူဝ်းၸမ်ပႆႇမီးၵေႃႈ ၽႂ်ၶႃႈၼႃႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်းၵေႃႈ ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ တီႈဝဵင်းၵုမ်ၵၢမ် ပေႃးပွႆးသၢင်းၵျၢၼ်ႇ ၸွင်ႇတေပိၵ်ႉ ပေႃးၸေးလေး ဢမ်ႇပိၵ်ႉႁေဝၼ်းၼႃႇၶႃႈ။ ၸိူဝ်းၸႃႉၵႂၢမ်းတၼ်းၵေႃႈ ၽႂ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူမ်ႈတၼ်းၶိုတ်းပိူၼ်ႈ ၼိုင်ႈပီမီးၼိုင်ႈပွၵ်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇၶိုၼ်ႈ ၽိူဝ်ႇၽိူဝ်ႇတေပၼ်ႇမႃးၶွပ်ႈၶူပ်ႇ မၼ်းၸႂ်ငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ ပေႃးလႆႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ် ပေႃးလႆႈဢိုပ်းႁဵၼ်းလိၵ်ႈႁဵၼ်းလၢႆး ဢိုပ်းၵိၼ်ၶဝ်ႈၵိၼ်ၼမ်ႉ ဢိုပ်းၼုင်ႈဢိုပ်းဝႆ ဢိုပ်းၵႂႃႇဢိုပ်းပႆ ဢမ်ႇလႆႈမီးတၢင်းမူၼ်ႈပျေႃႇ ဢမ်ႇလႆႈမီးတၢင်းမူၼ်ႈသိူဝ်း မိူၼ်ၼင်ႇပိူၼ်ႈ။ ပေႃးၸိူင်ႉၼင်ႇၼၼ် ႁဝ်းယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တၢင်းပဵၼ်ယူႇၼႂ်းပၢၼ်ၵူၼ်းၶႃႈ။ သၢင်းၵျၢၼ်ႇလွင်ႈၵေႃႈ ႁႂ်ႈလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ သၢင်းၵျၢၼ်ႇၶိုၼ်ႈၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵႃႈၶၼ်ၵူၼ်း တေယူႇလႆႈၼႂ်းမိူင်းၶူင်းၵၢင်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းတေလႆႈမီးတၢင်းယူႇလီ တၢင်းမၢၵ်ႈမီးလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢမ်ႇလႆႈၸဵဝ်းၵိၼ်ၸဵဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇၼၼ်ႉ ၼၼ်ႉၶႃႈယဝ်ႉ ပိူၼ်ႈႁွင်ႉဝႃႈ ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း။ ၵူၺ်းၼႃႇဝႃႈ ပေႃးႁဝ်းၵႂႃႇတၢင်းလႂ်ပႆတၢင်းလႂ် ပိင်ႇၺႃႇၺၢၼ်ႇ မေႃလိၵ်ႈမေႃလၢႆးၼႆႉ ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ဢမ်ႇမီးတၢင်းယဵၼ်ႇငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ဢမ်ႇမေႃဢေႃႈမေႃၶႃႈ ငိုၼ်းၶမ်းၵေႃႈ လႆႈၸွၼ်ၵိၼ် တုၵ်ႉၵိၼ် ယွၼ်းၵိၼ်ယူႇတႃႇသေႇ တီႈယူႇတီႈၵွၼ်း တီႈၼွၼ်း တီႈၵႂႃႇတီႈမႃးၵေႃႈ လႆႈၸွၼ်ၵိၼ်ၸွၼ်ယူႇယူႇတႃႇသေႇ ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း။ မိူင်းၶူင်းၵၢင်မၼ်းၵေႃႈ တေၼႃလဵၵ်ႉ တႃလဵၵ်ႉ ၸႂ်လဵၵ်ႉ ၶေႃးၶူမ် ပေႃးၸိူင်ႉၼင်ႇၼၼ် တေႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇတႆႈ ၼင်ႇႁိုဝ်တေလႆႈ လႅၵ်ႈလၢႆႈယုၵ်ႉယွင်ႈပၢၼ်ၵူၼ်း ပဵၼ်ၼင်ႇၼႆၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈသႅင်ႇမႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ၸေႇၸုင်ႇယဝ်ႉၶႃႈ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မၼ်းမႆႈၼင်ႇၼႆၼေႃႈ ႁဝ်းၵေႃႈသတိလွင်ႈၽႆးလွင်ႈၼမ်ႉ ႁႂ်ႈလီလီၶႃႈ။ ႁိူၼ်းႁဝ်း ၸွင်ႇၽုၺ်ႇၽႆးဝႆႉ ၸွင်ႇၽုၺ်ႇၼမ်ႉဝႆႉ ၸွင်ႇပႃႈလႆႈပိၵ်ႉၽႆး ၸွင်ႇပႃႈလႆႈပိၵ်ႉၼမ်ႉၼႄႇ ၸႃႉၸိူဝ်းၼႆႉ လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင် တေဢမ်ႇပႆႇပွင်ႇၵႂၢမ်းၵူၼ်းပၢၵ်ႇဢၼ်ႁဵင်မဵဝ်း တီႈၶဝ်ဢမ်ႇပႆႇလႆႈႁဵၼ်းႁူႉ တီႈၶဝ်ဢမ်ႇပႆႇမေႃ ႁဝ်းပဵၼ်ၽူႈယႂ်ႇၵူၼ်းလူင် ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၵူဝ်ဝႃႈ လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းၽေးၶဵၼ်ဢၼ်တရႄႇၵၼ် ၽူႈယႂ်ႇၵူၼ်းလူင် ႁၼ်တၢင်းဢယေးယႂ်ႇ ယႃႇပေၸႂ်ႉတေႃးသတေႃႇလုၵ်ႈဢွၼ်ႇ ယႃႇပေထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈလၢင်းလုၵ်ႈလၢၼ်ၶႃႈ။ မိူင်းၶူင်းၵၢင် ႁဝ်းပဵၼ်ၵူၼ်းထဝ်ႈဝၼ်းမိူဝ်ႈၼႆႉ ႁဝ်းၵေႃႈယၢမ်ႈပဵၼ်မၢဝ်ႇသၢဝ်မႃး၊ ႁဝ်းပဵၼ်မၢဝ်ႇသၢဝ်ဝၼ်းမိူဝ်ႈၼႆႉ ႁဝ်းၵေႃႈယၢမ်ႈပဵၼ်လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင်မႃး။ ပေႃးၸိူင်ႉၼင်ႇၼၼ် ယႃႇဢဝ်တေႃးသတၢင်းပဵၼ်ၵူၼ်းလူင် ၵိလေႇသႃႇ ထူဝ်းတၢင်းသေလႄႈ ထုပ်ႉပေႃႉႁႅမ်ငႅၼ်းတေႃႇလုၵ်ႈဢွၼ်ႇ ၶႅၼ်းတေႃႈၸႂ်ႉလင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ သင်ႇသွၼ်သုင်းမႃႉ ဢေႃးဝႃႇတ ပၼ်လုၵ်ႈလၢၼ်ပီႈၼွင်ႉတႆး ႁူႉၵႂၢမ်းပေႃႈၵႂၢမ်းမႄႈ မီးတၢင်းယဵၼ်ႇငႄႈသေလႄႈ သပ်းလႅင်းၼႄပၼ် ႁႂ်ႈၶဝ်ပွင်ႇ လွၵ်းလၢႆးတႃႇဝုၼ်ႇတၢင်းပဵၼ်ၵူၼ်း ၼႂ်းမိူင်းၵူၼ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ၼွင်ႉတႃႉမႆႈၸႂ်ၸွမ်းၶႃႈ။ မွင်းၵေႃႈ ဢဝ်ၵိလေႇသႃႇပဵၼ်ယႂ်ႇ ၶႂ်ႈၵႂႃႇလႄႇပွႆး ၶႂ်ႈၵႂႃႇမူၼ်ႈၵႂႃႇပျေႃႇ ဢမ်ႇၶႂ်ႈလူလွမ်လုမ်းလႃးလုၵ်ႈ ပႅတ်ႈလုၵ်ႈပႅတ်ႈဝၢၵ်ႈပႅတ်ႈဝိူဝ် ပဵၼ်ၼင်ႇၼႆၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃးႁဝ်းၺႃးလုၵ်ႈလၢင်းမိူဝ်းၼႃႈလူး ႁဝ်းထဝ်ႈႁဝ်းၵႄႇမႃးယဝ်ႉ ႁူၵေႃႈဢမ်ႇလီ တႃၵေႃႈဢမ်ႇလီဝႃႈ ၵမ်းၼၼ်ႉ ၵႂႃႇၵေႃႈဢမ်ႇလႆႈ ပႆၵေႃႈဢမ်ႇလႆႈဝႃႈ ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ လုၵ်ႈလၢင်းမႃးလုမ်းလႃးႁဝ်းလူး။ ၵမ်းၼၼ်ႉ မၼ်းပဵၼ်ဝူတ်ႈၽႂ်လႂ်လႃႇ၊ မၼ်းၵေႃႈပဵၼ်ဝူတ်ႈၵၢမ်ႇတီႈဢမ်ႇလီ တီႈႁဝ်းယၢမ်ႈပွႆႇလုၵ်ႈပႅတ်ႈဝၢၵ်ႈပႅတ်ႈဝိူဝ်ၼၼ်ႉၼေႃႈ။ မၼ်းပဵၼ်ၼႆၼႃႇ ဝူတ်ႈၽႂ်ၵေႃႈဝူတ်ႈမၼ်း ဝူတ်ႈတွပ်ႇၵေႃႈဝူတ်ႈတႅၼ်းၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ လူလွမ်လုမ်းလႃးၵၼ်ၼေႃႈ။ မဵတ်ႉတႃႇလုၵ်ႈၽႂ်ၵေႃႈ ပေႃႈၽႂ်မႄႈမၼ်း လူလွမ်လုမ်းလႃးၵၼ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ၽႂ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈၵၼ်တေႃႇတေႃႇၶႃႈ။ မိူဝ်ႈလဵဝ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၽႂ်ၶႃႈ မႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈသႅင်ႇၵႅတ်ႉၶူၼ်ႁူဝ် တီႈမႄႈတႅင်ၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၶုၼ်ၶႃႈ ပေႃႈၶႃႈ ၵႂႃႇသိုဝ်ႉတဵၼ်းမႃး တႄႉတႄႉ ဝၼ်းလႂ်ၶႃႈ ၶႃႈပဵၼ်ၵူၼ်းဝၼ်းဢင်းၵၢၼ်းၼေႃႈ။ ဢူဝ်ႈ ၵူၼ်းဝၼ်းဢင်းၵၢၼ်း ဝၼ်းမိူဝ်ႈၼႆႉ ၸွင်ႇတၼ်းႁိုဝ်လူး။ ဢေႃႈ တၼ်းၶႃႈဢေႃႈ။ လႆႈ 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 ဢင်းၵၢၼ်း တီႈ 7 ၼႆႉ တႆႈလႆႈၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ သိုဝ်ႉတီႈၵၢတ်ႇၼွင်လွၵ်ႇ ဢေႃႈ လမ်းပုၼ်းဢေႃႈ။ ၵၢတ်ႇၼွင်လွၵ်ႇ ဝဵင်းၸဝ်ႈမႄႈၼၼ်ႉၼေႃႈ။ ဢေႃႈၶႃႈ။ ယူႇလီၶႃႈ မီးၼႃႈသၼ်ႇတႃႇၵၢင်ၸႂ် ပၢတ်ႈထၼႃႇ ၸဵဝ်းၸူၵ်းၸဵဝ်းၺႃးသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ဢေႃႈၶႃႈ ယွၼ်းထၢမ်ပေႃႈ။ ဢေႃႈ။ လုၵ်ႈမဝ်ႇၶႂ်ႈဢဝ်မေးယွင်ႇလၢႆ ပေႃႈမိူဝ်ႈ မၼ်းၵိူတ်ႇဝၼ်းဢီႈသင်။ သွၼ်ၼမ်ၼႆႉပေႃႈ။ မၼ်းၵိူတ်ႇဝၼ်းဢီႈသင်ၶႃႈ။ ဢေႃႈ ဝၼ်းသုၵ်းၶႃႈပေႃႈ။ တိုၵ်ႉမႃးပေႃႈၼႃႇ လုၵ်ႈၼမ်ႉမေႃႇသဝႃး ၵႂႃႇပုၵ်ႈၸေႃႇတဵၼ်းပေႃႈၼၼ်ႉယဝ်ႉ။ ပေႃးမၼ်းတေတႄႇၼႃႈႁိူၼ်းၵေႃႈ ၵႂႃႇတႄႇဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 19 လႆႈလီၼႃႇ လိူၼ် 6 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼႃႇ ၼႂ်းၵႄႈၵၢင် 7 မူင်း ၵႂႃႇႁႃၵၢင်ဝၼ်းတဵင်ႈၵၢင်ၼႂ်ၼေႃႈ။ ဢေႃႈၶႃႈ။ ဝၼ်းတီႈ 19 ၼႃႇ။ တၼင်းၼူၺ်ႇ ဝၼ်းတိတ်ႉ တီႈ 19 ၶႃႈ တီႈတေထိုင်တၢင်းၼႃႈၼႆႉၼေႃႈ။ ဢေႃႈၶႃႈ။ ၼႂ်းၵႄႈၵၢင်ၼၼ်ႉ ယဝ်ႉႁႂ်ႈလုၵ်ႈၵူမ်ႈၵၢပ်ႈၼိူဝ်လင်တိၼ်ပေႃႈမႄႈႁေၼႃႇ ပေႃးပိူၼ်ႈမီးပေႃႈမႄႈယူႇၼႃႇ။ ဢေႃႈၶႃႈ။ ယဝ်ႉႁဝ်းပဵၼ်ၽူႈယႂ်ႇၵူၼ်းလူင် ဝႃႈမဵတ်ႉတႃႇၶႂၢင်ႉၽႃႈပၼ် ဢၼ်ႁႅင်းတီႈယၢမ်ႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ်ၼေႃႈ။ ဢေႃႈၶႃႈ ပေႃႈ ၸူမ်းယဝ်ႉပေႃႈ။ ၵမ်းမႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ယဝ်ႉပေႃႈ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လူး။ လုၵ်ႈတေၶႂ်ႈဢႃးၵူဝ်းထၢမ်ပေႃႈဝႃႈ ပေႃးႁဝ်းတေၵႂႃႇပိုတ်ႇပၼ်းသီးၼႆယဝ်ႉၵေႃႈ မိူၼ်ၸိူင်ႉဝႃႈ မၢႆလဵၵ်ႈၵူတ်ႉပၼ်းသီးၼၼ်ႉဢေႃႈ ပေႃႈ ႁဝ်းတေလႆႈၸႂ်ႉလဵၵ်ႈဢီႈသင်လီၼႆ ၸိူင်ႉၼၼ်။ လုၵ်ႈၵိူတ်ႇဝၼ်းသင်လုၵ်ႈ။ လုၵ်ႈပဵၼ်ၵူၼ်းဝၼ်းၸၼ်ၶႃႈဢေႃႈ ပေႃႈ။ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ။ တၼင်းလႃႇ ဝၼ်းၸၼ် ပႂ်ႉၵႅပ်ႉၼိုင်ႈ ပိူၼ်ႈတေလႆႈမီးႁူၵ်းတူဝ်ၼေႃႈ လုၵ်ႈၼေႃႈ။ ဢေႃႈ ဢေႃႈ ၸႂ်ႈၶႃႈ ပေႃႈ တူဝ်ပိူၼ်ႈတေလႆႈမီးႁူၵ်းတူဝ်ဢေႃႈ။ ဢေႃႈၶႃႈ။ ၵမ်းထႅင်ႈ 5 မိၼိတ်ႉ ထူဝ်းမႃးလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ပေႃႈ။ ထုၵ်ႇလႆႈမိူဝ်ႈယဝ်ႉ သၢဝ်တႆးႁၢင်ႈလီ ၼွင်ႉယႃႇၵႂႃႇတၢင်းလႂ် ၵွၼ်ႇပေႁႅင်းမိူဝ်းၼႄၽႅဝ်။ ၶူပ်ႇမိူဝ်ႈၼိုင်ႈ ပွၵ်ႈမိူဝ်းမႃး မူၼ်ႈၵၼ်ၼႆ ၼမ်ႉမွၵ်ႇမေႃႇ တိုင်သႂ်ႇဢွၼ်ႇပၼ် ႁွမ်လႄႈၵတ်းယဵၼ် ပႆႇႁူတ်းၽႂ်ၵွၼ်ႇ ပီႈဢၢၼ်းဝႆႉတႃႇသူ။ ထုၵ်ႇလႆႈမိူဝ်ႈယဝ်ႉ သၢဝ်တႆးႁၢင်ႈလီ ၼွင်ႉယႃႇၵႂႃႇတၢင်းလႂ် ၵွၼ်ႇပေႁႅင်းမိူဝ်းၼႄၽႅဝ်။ ၶူပ်ႇမိူဝ်ႈၼိုင်ႈ ပွၵ်ႈမိူဝ်းမႃး မူၼ်ႈၵၼ်ၼႆ ၼမ်ႉမွၵ်ႇမေႃႇ တိုင်သႂ်ႇဢွၼ်ႇပၼ် ႁွမ်လႄႈၵတ်းယဵၼ် ပႆႇႁူတ်းၽႂ်ၵွၼ်ႇ ပီႈဢၢၼ်းဝႆႉတႃႇသူ။ ယွၼ်းႁူတ်းႁႂ်ႈထိုင် တေႃႇႁူဝ်ၸႂ်ႁိုဝ်ၼေႃႈ။ ပေႃးၼွင်ႉဝႃႈငၢႆႈသေ ဢမ်ႇထဵင်သင်ပီႈၼႆႉ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇၼႃႈ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇၼႃႈ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇ။ ထုၵ်ႇလႆႈမိူဝ်ႈယဝ်ႉ သၢဝ်တႆးႁၢင်ႈလီ ၼွင်ႉယႃႇၵႂႃႇတၢင်းလႂ် ၵွၼ်ႇပေႁႅင်းမိူဝ်းၼႄၽႅဝ်။ ၶူပ်ႇမိူဝ်ႈၼိုင်ႈ ပွၵ်ႈမိူဝ်းမႃး မူၼ်ႈၵၼ်ၼႆ ၼမ်ႉမွၵ်ႇမေႃႇ တိုင်သႂ်ႇဢွၼ်ႇပၼ် ႁွမ်လႄႈၵတ်းယဵၼ် ပႆႇႁူတ်းၽႂ်ၵွၼ်ႇ ပီႈဢၢၼ်းဝႆႉတႃႇသူ။ ယွၼ်းႁူတ်းႁႂ်ႈထိုင် တေႃႇႁူဝ်ၸႂ်ႁိုဝ်ၼေႃႈ။ ပေႃးၼွင်ႉဝႃႈငၢႆႈသေ ဢမ်ႇထဵင်သင်ပီႈၼႆႉ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇၼႃႈ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇၼႃႈ၊ ၵေႃႉဢၼ်ပီႈၶႂ်ႈႁူတ်းယုမ်ႇၼႄလေႃႇ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းမႆႈ ၶွပ်ႇၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆးပႃး ႁူပ်ႉထူပ်းယၢမ်းမိူဝ်ႈၼႆႉ ၼမ်ႉၵႂၢမ်း ၵေႃႉဢၼ်ပီႈၶႂ်ႈႁူတ်းၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၶွင်ၼွင်ႉၸၢႆးၸွမ် ပီႈၼွင်ႉႁဝ်းၶႃႈ လေႃႇမူၼ်ႈတူၼ်ၸႂ်ပၼ် ၽွင်းယၢမ်းၶၢဝ်းမႆႈ လႆႈႁူပ်ႉထူပ်းၺႃးၵၼ် ၶၢဝ်းယၢမ်းလိူၼ်ႁႃႈ ၶိူဝ်းတႆးႁဝ်းၶႃႈ ပိူၼ်ႈမီးပွႆးသွၼ်ၼမ်ႉ ပွႆးယွၼ်းၵၼ်ႇတေႃး။ ၵၢၼ်ယွၼ်းၵၼ်ႇတေႃးၼႆႉၶႃႈ ၶႅၼ်းတေႃႈ ဝၢႆးသၢင်းၵျၢၼ်ႇၶိုၼ်ႈယဝ်ႉ ၸင်ႇၵွႆႈယွၼ်းၵၼ်ႇတေႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈ ၶတ်းၸႂ်ၵျိူဝ်းၸႃး ႁႂ်ႈမၼ်းယဝ်ႉယႃႇ တေဢဝ်သၢင်းၵျၢၼ်ႇၶိုၼ်ႈ ပူၼ်ႉၵႂႃႇ 15 ဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်လွႆး ၵဵဝ်ႇဢၼ်ၵဵဝ်ႇပိူဝ်ႈၵၼ်ၵေႃႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ပီႈၼွင်ႉႁဝ်းၶႃႈ။ ဝၼ်းဢင်းၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈတေႁေႃႇၶဝ်ႈမုၼ်းၵၼ်ၵေႃႈ ဝၼ်းၼဝ်ႈၼႃႇ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 14 လိူၼ် 5 လွင်ႈ 13 ၶမ်ႈ ဝၼ်းၽိတ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်သွၼ်းၼမ်ႉၶႃႈၼေႃႈ ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ၵူႈၸုၵ်းၵူႈသႅၼ်းၶႃႈ ၵူႈဢယွႆႇၶႃႈ ပေႃးပဵၼ်လႆႈ ယႃႇပေႁႂ်ႈၼမ်ႉတိၼ်ၵူၼ်ႈတိၼ်သိူဝ်ႈႁဝ်းၼႆႉ ယႃႇပေႁႂ်ႈမၼ်းလႆႈယွတ်ႇယွႆႉယူႇၼႂ်းဝၢင်းၵျွင်း ၸွမ်းၵၢၼ်ႇၸွမ်းၵျွင်း ပီႈၼွင်ႉႁဝ်း တေပဵၼ်ပုၼ်ႈၽွၼ်းလီၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈၶေႃႈႁၢမ်ႈသီး ဝူတ်ႈၽႂ်ၵေႃႈၵၢမ်ႇမၼ်းၶႃႈ။ မိူဝ်ႈလဵဝ်မၼ်းပႆႇပဵၼ်ႁင် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈမွင်ၵေႃႉ ဢဵၼ်ႁႅင်းၵေႃႈတိုၵ်ႉၵႅၼ်ႇၶႅင်လူင်ႉလႅၼ်ႇ ပိင်ႇၺႃႇၺၢၼ်ႇၵေႃႈတိုၵ်ႉမီးယူႇလူး ငိုၼ်းၶမ်းၵေႃႈတိုၵ်ႉၼမ်ယူႇလူး တၢင်းၵျၢင်ႉၵမ်ၵေႃႈဢမ်ႇႁၼ် တၢင်းဢယေးယႂ်ႇၵေႃႈမီးၶႃႈ။ ၵူၺ်းၼႃႇဝႃႈ တီႈလႆႈလၢတ်ႈပၼ်ၼႆႉၵေႃႈ ၵူၼ်းႁဝ်း မိူဝ်ႈၽွင်းယၢမ်း ငိုၼ်းၶမ်းၵေႃႈယုပ်ႈယွမ်း ဢဵၼ်ႁႅင်းၵေႃႈယုပ်ႈယွမ်း ဢယွႆႇၵေႃႈၼမ်ၶိုၼ်ႈမႃးတိၵ်းတိၵ်း ၵမ်းၼၼ်ႉ တၢင်းၶၢၼ်ၸႂ်ၵေႃႈမႃးလူး။ ယေႃးၵႃႇၼႆႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၵမ်းၵမ်းၵူၼ်းၵူၼ်းၶိုၼ်းၶိုၼ်း ဢမ်ႇၸိုၼ်ႈဢမ်ႇသႃႇ ၼႃႇမႃးၵူႈမိူဝ်ႈၵူႈဝၼ်း တေႁၢႆဢမ်ႇႁၢႆ တေတၢႆဢမ်ႇတၢႆ ၼၼ်ႉၼေႃႈ မၼ်းပဵၼ်ၼႆၶႃႈ။ လုၵ်ႈလၢင်းမီးပဵၼ် 9 ပဵၼ် 10 ၵေႃႈ ဢမ်ႇမႃးလူလွမ်လုမ်းလႃး ပွႆႇႁႂ်ႈပေႃႈမႄႈလႆႈၼွၼ်းဢိူၵ်ႇၶီႈဢိူၵ်ႇယူဝ်း ဢိုပ်းၶဝ်ႈဢိုပ်းၼမ်ႉယူႇ မၼ်းပဵၼ်ၼင်ႇၼႆၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ဝူတ်ႈၵၢမ်ႇ တီႈလႆႈမိူၵ်ႈလိူင်ႇတေႃႇ ပုတ်ႉထသႃႇသၼႃႇ ၶိူဝ်းတႆးႁဝ်း ပိူၼ်ႈထိုင်ဢမ်ႇလႄႉၵၼ်ၼေႃႈ။ သွၼ်းၵေႃႈသွၼ်း တီႈႁဝ်းတၢၼ်ႇလီသွၼ်း ၼွၵ်ႈဝၢင်းၵျွင်း တီႈမၼ်းပဵၼ်တီႈထေႃးရၼီးသင်ႇၶႃႇ တီႈမၼ်းပဵၼ်ၼႂ်းၸဝ်ႈဝၢၼ်ႈၸဝ်ႈမိူင်းၼႆႉ ၸႃႉၸိူဝ်းၼႆႉဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ တီႈႁိူၼ်းၶူးၽၼ်းဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႇ ၵႂႃႇတီႈတႃႈမၢၵ်ႇၵႅင်ႇ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ၶဝ် တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ႁဝ်းပဵၼ်ၽူႈမီးပၵ်းပိူင်လႆႈယိူင်းမၢႆ ၼင်ႇႁဝ်းၶႃႈတေလႆႈမီးၽွင်းယၢမ်းလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၼႂ်းၸၢတ်ႈပၢၼ်ၵူၼ်း တေလီသေဢွၼ်တွၼ်းသေၵဝ်ႇၶႃႈ။ ၵၢၼ်လႅၵ်ႈလၢႆႈပီၵေႃးၸႃႇ ၵၢၼ်လႅၵ်ႈလၢႆႈပီသႃႇသၼႃႇ ၵၢၼ်လႅၵ်ႈလၢႆႈပီမႂ်ႇတႆး ၵၢၼ်လႅၵ်ႈလၢႆႈပီဢင်းၵိတ်ႉသေတႃႉၼႆၵေႃႈ ၵူၺ်းၼႃႇဝႃႈ ၵၢၼ်လႅၵ်ႈလၢႆႈပီပိုင်ႈပီဢိင် ၸွမ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၸွမ်းသၢင်းၵျၢၼ်ႇၶိုၼ်ႈ ဢၼ်ဝႃႈၼၼ်ႉ ပႂ်ႉတူၺ်းဢဝ်ၶႃႈလႄႈ။ ၸိူဝ်းၸႃႉပိူၼ်ႈဢဵၼ်းဢၢၼ်းတီႈတေလႅၵ်ႈလၢႆႈ ပိူၼ်ႈလီယဝ်ႉတေလီထႅင်ႈ မီးယဝ်ႉတေမီးထႅင်ႈ ၶိုၼ်ႈယဝ်ႉတေၶိုၼ်ႈယႂ်ႇထႅင်ႈ မွင်ၵေႃႉလႆႈၵျၢင်ႉၵမ်ၼပ်ႉယမ်မႃး ထိုင်ၽွင်းယၢမ်းတႃႇတီႈတေလႅၵ်ႈလၢႆႈယဝ်ႉ ဝၢႆးသၢင်းၵျၢၼ်ႇၼႆႉ ပႂ်ႉတူၺ်းဢဝ်ၶႃႈ။ သထေးတႆးတေပေႃႇမႃးထႅင်ႈဢေႃႈ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၸိူဝ်းၸႃႉပိူၼ်ႈပႆႇလႅၵ်ႈလၢႆႈ ပိူၼ်ႈၵေႃႈတေတုၵ်ႉၶၶၢၼ်ၸႂ်ယူႇၼင်ႇၼၼ်ၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈတၢင်းၵျၢင်ႉလီၵမ်လီ ပဵၼ်ၼင်ႇၼႆၶႃႈ။ ပွႆးသၢင်ႇလွင်ႈၸၢင်ႈလွင်ႈၵျွင်းပဵင်းလူင် တေမီးၼႂ်းဝၼ်းဢင်းၵႃႇ တီႈ 21 တေႃႇပေႃးထိုင်ဝၼ်းၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင် 9 ၶမ်ႈ။ ၽႂ်ဢမ်ႇပႆႇဢဝ်လုၵ်ႈလၢင်း ဢမ်ႇပႆႇလႆႈဢဝ်ၽူဝ် ၵႂႃႇဢၢပ်ႈႁဵၼ်းၸၢင်ႈ ၵႂႃႇပဵၼ်ၸၢင်ႈလွင်ႈၼႆၵေႃႈ ဢဝ်မိူဝ်းဢၢပ်ႈတီႈၸဝ်ႈၶူးၸေႃး တီႈၵျွင်းပဵင်းလူင်လႆႈ ပီႈၼွင်ႉႁဝ်းၶႃႈၼေႃႈ။ မုင်ႈပွၵ်ႈသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈ ပူႇၸေႃႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ တီႈသႅင်ႇမႂ်ႇ တီႈႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇလႆႈတီႈလဵဝ်ၶႃႈ။ ၼႂ်းဝဵင်း တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပႃႇလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ပႆႇဢမ်ႇပေႃးၸိူဝ်းၸႃႉ ၼွင်တႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉလႆႈပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼေႃႈ တေသုတ်းသဵင်ႈၼႂ်းဝၼ်းဢင်းၵၢၼ်း ထီႉ 14 ဝၼ်းသၢင်းၵျၢၼ်ႇလွင်ၼႆႉယဝ်ႉ။ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်းၵၢၼ်းလႄႈၸၼေႇ ၼႆၶႃႈ။ ယႃႇပေလိုမ်းသူင်ႇပိူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈပဵၼ်ပီမႃႉၶမ်း တီႈႁူပ်ႉထူပ်းၺႃး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ယဝ်ႉၵေႃႈ ၸိူဝ်းၸႃႉတေယဵၼ်းၵႂႃႇပဵၼ်ပီမႃႉၶမ်း ပေႃးသၢင်းၵျၢၼ်ႇလႅၵ်ႈလၢႆႈ ငူးဢွၼ်ႇမိူဝ်း မႃႉမႃး တေလႆႈႁူပ်ႉထူပ်းၺႃးပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1388 ၶုၼႆႉၵေႃႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး တင်းၵၢင်ဝၼ်းလႄႈၵၢင်ၶိုၼ်းၶႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈၵၼ် တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် တၢၼ်ႇတေလႆႈၸဵပ်းၼမ် တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း တၢၼ်ႇတေလႆႈသုမ်း ၼင်ႇႁိုဝ်ႁဝ်းတေဢမ်ႇလႆႈသုမ်း။ ပဵၼ်ၼင်ႇၼႆၶႃႈ။ ၽူဝ်မေး ၼင်ႇႁိုဝ်တေလႆႈၸွႆႈၵၼ်ၶိုင်ပွင်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး တေႃႇပေႃးလႆႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႄႈ လႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်း သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၵုသူဝ်ႇၽွၼ်းလီ လႆႈႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်းၼႆႉၶႃႈ။ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇတူၺ်းၶႃႈ။ ၵုသူဝ်ႇတၢင်းလီ တႃႇၼ သီႇလ ၽႃႇဝၼႃႇ တမ်းပႆႇလႆႈႁဵတ်းဢၢင်ႈသၢင်ႈပွင် လူႉႁၢႆတၢႆပႅတ်ႈလုၵ်ႈလၢင်းဝႃႈ လုၵ်ႈလၢင်းလူႉႁၢႆတၢႆပႅတ်ႈပေႃႈမႄႈဝႃႈ ႁဵတ်းႁႂ်ႈပေႃႈမႄႈလႆႈၽၢၼ်လုၵ်ႈၽၢၼ်လၢၼ်ဝႃႈ ႁဵတ်းႁႂ်ႈလုၵ်ႈလၢၼ်လႆႈၽၢၼ်ပေႃႈၽၢၼ်မႄႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၽီၼၼ်ႉ မၼ်းမီးလူး လွင်ႈၵႃႉလွင်ႈၶၢႆ ၶဝ်ႈပဵၼ်ၼင်ႇႁိုဝ် ၼမ်ႉပဵၼ်ၼင်ႇႁိုဝ် ဢေႃႇၸႃႇဢႃႇႁႃႇရ တၢင်းၵိၼ်ပဵၼ်ၼင်ႇႁိုဝ် မၼ်းမီးဢမျၢတ်ႈ မၼ်းမီးဢလၢင်းလူး ၼႂ်းမိူင်းၽီၶႃႈ။ မီးဢမျၢတ်ႈ မီးဢလၢင်း ႁဝ်းတေႁဵတ်းဢၢင်ႈသၢင်ႈပွင်သၢင်ႈဝႆႉၼင်ႇႁိုဝ် ႁဵတ်းလႆႈၼႂ်းမိူင်းၵူၼ်းၼႆၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၽူႈတေမီးဝူတ်ႈၵၢမ်ႇလီ ပေႃးသၢင်းၵျၢၼ်ႇၶိုၼ်ႈ ၵူၼ်းတၼင်းလႃႇ ဝၼ်းၸၼ်ႁၢင်ႁႅၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇဢဝ်လွင်ႈလီလီ ဝၼ်းသၢင်းၵျၢၼ်ႇၶိုၼ်ႈၶႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ပုၵ်ႈၸေႃႇလႆႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ၵႂႃႇၺႃးပိူၼ်ႈပိၵ်ႉသႅင်ႇ ၵႂႃႇသႅၼ်ႁွင်ႉ တီႈၼႃႈသႅင်ႇပိူၼ်ႈၼၼ်ႉ ၵမ်းတေမီးၵူၼ်းမႃးပိုတ်ႇၽုၺ်ႇပၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇ တၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ဢၼ်ၼႆႉၶႃႈ လၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တီႈႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈၵၼ် မိူၼ်ၼင်ႇဝၼ်းသၢင်းၵျၢၼ်ႇၶိုၼ်ႈ ၵျႃႇသပတေး ဝၼ်းၽတ်း ထီႉ 16 တီႈႁႂ်ႈပွင်လေႃးၵၼ် သူးတွင်းတိူင်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼၼ်ႉ မိူၼ်ၼင်ႇၼႂ်းသုၵ်ႈပိုၼ်းၼၢင်းသၢင်းၵျၢၼ်ႇ တီႈလႆႈၶႆႈၼႄၵႂႃႇပၼ်ၶႃႈ။ သွင်ၵေႃႉၽူဝ်မေးသထေးၼၼ်ႉ တီႈပိူၼ်ႈၶႂ်ႈလႆႈလုၵ်ႈဢႃႈ ပိူၼ်ႈသူးတွင်းတိူင်ႇၺႃး ဝၼ်းသၢင်းၵျၢၼ်ႇၶိုၼ်ႈၼၼ်ႉၼႃႇ။ တၢင်းပထၼႃႇၶွင်ပိူၼ်ႈ တီႈပိူၼ်ႈမီးတၢင်းၼႃႈလူဝ်ႇ တီႈပိူၼ်ႈၶျႃႉပၵ်းပိူင်ယိူင်းမၢႆဝႆႉ ပိူၼ်ႈထိုင်လႆႈလုၵ်ႈၸၢႆးဢွၼ်ႇမႃးၵိူတ်ႇၼႂ်းတွင်ႉမႄႈ။ တူၺ်းဢဝ်ၶႃႈ လႆႈပဵၼ်ၼွင်ႉၸၢႆးဢွၼ်ႇ ထမ်ႇမပႃႇလၵုမႃႇရ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢႃႇယွႆႇဢသၢၵ်ႈလႆႈ 7 ပီၵူၺ်း လွင်ႈတၢင်းႁဵၼ်းႁူႉ တၢင်းႁူႉတၢင်းမေႃၵေႃႈ ၶႅၼ်ႇလူင်ႉလႅၼ်ႇၼႃႇ။ ပေႃးၸိူင်ႉၼင်ႇၼၼ် ၶႅမ်ႉလီၼႃႇ ဝၼ်းသၢင်းၵျၢၼ်ႇၶိုၼ်ႈ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယဝ်ႉ တေပဵၼ်ပုၼ်ႈၽွၼ်းလီ ယႃႇပေလႆႈၵၢတ်ႇလႆႈၵျႃႉၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ ပေႃႈၶႃႈ။ ဝႃႈႁိုဝ်လူး။ ဢၼ်လုၵ်ႈၶႂ်ႈယွၼ်းထၢမ်ပၼ်ၼွင်ႉသၢဝ်ဢိတ်းၶႃႈ ပေႃးဝႃႈလိူၼ် 6 မႂ်ႇမႃး တေႁႂ်ႈၽင်ၽူႈၸၢႆးမႃးယွၼ်းၼႆၶႃႈဝႃႈ ပေႃႈၶႃႈ။ ၶႃႈ တေမီးဝၼ်းလႂ်လီၼႆၶႃႈပေႃႈ။ တေလႆႈၼွင်ႉၶူၺ်ၼေႃႈ။ ဢေႃႈ တေလႆႈၼွင်ႉၶူၺ်ၶႃႈဝႃႈၼႆ ပေႃႈႁူႉ။ မၼ်းၵိူတ်ႇဝၼ်းသင်လႃႇ ၼွင်ႉယိင်းႁဝ်း။ ၼွင်ႉယိင်းပဵၼ်ဝၼ်းတၢင်းလႃႇၶႃႈ တႄႉ ၼွင်ႉၼၼ်ႉဝႃႈ လႆႈငိၼ်းဝႃႈပဵၼ်ဝၼ်းၸၼေႇၼႆၶႃႈပေႃႈ။ လႆႈ လႆႈ ဝၼ်းလိူၼ် 6 မႂ်ႇၶိုၼ်ႈ 3 ၶမ်ႈ လႆႈတၼင်းၼူၺ်ႇ ဝၼ်းတိတ်ႉ တီႈ 19 ၼၼ်ႉၼႃႇ။ ဢေႃႈ ဢေႃႈၶႃႈ။ ယဝ်ႉယႃႇ ဝၼ်းလဵဝ်ၼၼ်ႉၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃးလိူဝ်ႁေဝၼ်းၼၼ်ႉၵႂႃႇ ဢဝ်တႄႉ ဢမ်ႇမီးထႅင်ႈႁေဝၼ်းဢဝ်ၶႃႈၼေႃႈပေႃႈ။ ဢၼ်ဝၼ်းၼၼ်ႉ မၼ်းတေၶႅမ်ႉဢဝ်လုၵ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ၼင်ႇႁိုဝ်ၼႃႈႁိူၼ်းၶဝ် တၢင်းပဵၼ်ယူႇၶွင်ၶဝ် တေဢမ်ႇလႆႈတုၵ်ႉၶယၢပ်ႇၵိတ်ႉၼေႃႈလုၵ်ႈၼေႃႈ။ ဢေႃႈ ႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ။ လၢတ်ႈၼႄၶဝ်ယဝ်ႉၵေႃႈ ပေႃးပဵၼ်လႆႈၵေႃႈ ႁႂ်ႈၶဝ်တႆႈတဵၼ်း ႁူမ်ႈႁွမ်းပွင်ၵၼ်ႁေၸုမ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၼႃႇ လုၵ်ႈၼႆႉ ဢဝ်တေထုၵ်ႇမႃးပွၵ်ႈၵႂၢမ်း။ ၵူႈပွၵ်ႈ လုၵ်ႈၽုၵ်ႈၸွတ်ႇတီႈလႂ်မႃးလႃႇ။ လုၵ်ႈပႂ်ႉဢဝ်တီႈဝတ်ႉၽြႃးသိင်ၶႃႈပေႃႈ။ လႄႈၼွင်ႉၶဝ်ယူႇတၢင်းလႂ်လႃႇ။ ၼွင်ႉၶူၺ်ၼၼ်ႉ ယူႇၵႃႈလႂ်ၵေႃႈ ဢမ်ႇႁူႉၶႃႈပေႃႈ။ လုၵ်ႈၶဝ်ဢမ်ႇႁူႉတီႈယူႇ လႆႈငိၼ်းဝႃႈ ယူႇၼႂ်းပဵၼ်ၵူဝ်းတၢင်းလမ်းယႆးၼႆၶႃႈၼႄႇပေႃႈ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈ။ ယဝ်ႉ ၼွင်ႉႁဝ်းယူႇလမ်းပုၼ်းၼၼ်ႉၼႄႇ ၵေႃႈဝႃႈႁိုဝ်။ ၵေႃႈဢမ်ႇႁူႉတီႈယူႇမိူၼ်ၵၼ်ၶႃႈဝႃႈပေႃႈ။ ၵူၺ်းၼႃႇ ၵပ်းသိုပ်ႇၵၼ်ၼေႃႈ။ ဝႃႈတီႈၶဝ်မႃးသူႇၶေႃယွၼ်းၵၼ်ၼၼ်ႉ လုၵ်ႈပဵၼ်ၵူၼ်းတႆႈပၼ်ၶဝ်လႆႈၶႃႈၼၼ်ႉၼေႃႈပေႃႈၼေႃႈ။ လႆႈ လႆႈ ႁဝ်းၵေႃႈတႅမ်ႈပၼ်ၶဝ် တႅမ်ႈပၼ်ၶဝ် ဢၼ်ၼႆႉ မိူဝ်းတႆႈၸွမ်းၵၼ်ၼႃႇၼႆၵေႃႈလႆႈၼႃႇ။ ဢေႃႈ ႁဝ်းတႅမ်ႈပၼ်ၶဝ် ဢဝ်မိူဝ်းတႆႈတီႈယူႇတီႈၵိၼ်ၼႃႇၼႆ ပေႃးယွၼ်းၵၼ်ယဝ်ႉၼႆၼေႃႈ ယွၼ်းၵၼ်ယဝ်ႉ ယႃႇၶႄႉၶႃႈ တင်းသွင်ပႃႈသွင်ၽၢႆႇၼေႃႈ။ ဢေႃႈၶႃႈ။ ႁႂ်ႈၶဝ်သူးတွင်းထိုင် ႁႂ်ႈၶဝ်တႆႈသူးတွင်းႁူမ်ႈႁွမ်းၵၼ်။ ဢေႃႈ ဢေႃႈ လႄႈၶၢဝ်းယၢမ်းမၼ်းၶႃႈၼႃႇ ပေႃးပဵၼ်ၵၢင်ၼႂ်ႁႃႉ ၵၢင်ၶမ်ႈ။ ႁႂ်ႈယူႇၼႂ်းၵႄႈၵၢင် 7 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈလုၵ်ႈ။ ဢေႃႈ ၵၢင်ၼႂ်။ ၼၼ်ႉၼႃႇ တႄႇၵၢင်ၼႂ်ၼႆႉၼႃႇ ၼႂ်းၵႄႈၵၢင် 7 မူင်းၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင် ၵၢင်ဝၼ်းၶိုၼ်ႈၼႆႉၼႃႇ။ ဢေႃႈၶႃႈ ဢေႃႈၶႃႈပေႃႈ။ ယႃႇပေႁဵတ်းၼႂ်းတၢင်းမိူဝ်ႈၽွင်းယၢမ်းလပ်းသိင်ႇၼေႃႈ။ ဢဝ်တၢင်းတီႈမၼ်းႁိုဝ်ႁိူင်းပိူင်းသႂ် ႁႂ်ႈၶဝ်ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈပေႃႈ။ ယိၼ်းလီမႂ်ႇသုင်လုၵ်ႈ။ ယိၼ်းလီၶႃႈပေႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ မႂ်ႇသုင်ၶႃႈ။ You are listening to DJ One Remix. ၸူမ်းၸွမ်းၵုမ်ႇၵွမ်ႇၼွမ်းဝႆႈ မွင်တႄႉမွင်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ဢဝ်မႃးရီႇမိၵ်ႉထႅင်ႈမႂ်ႇ ပဵၼ်လွင်ႈယႂ်ႇ ပဵၼ်လွင်ႈမႂ်ႇ ဢဝ်ၸႂ်သႂ်ႇ ပီႈၼွင်ႉတႆး ၼင်ႇႁိုဝ်တေလႆႈမူၼ်ႈလႆႈပျေႃႇၵၼ်ၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႈၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ၵျွင်းဝတ်ႉၽြႃးသိင်ၵႄႈၵၢင် ၶူးမိူင်း ဝဵင်းၵဵင်းမႆႇ ၵႂႃႇၼႂ်းၵႄႈၵၢင် 8 မူင်း တေႃႇပေႃးထိုင် 5 မူင်းၵၢင်ၶမ်ႈၼႆႉၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ လွႆးၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈၵၼ် ဝၼ်းသၢင်းၵျၢၼ်ႇၶိုၼ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လွၵ်းၵၼ်လႆႈၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ၵၢၼ်လႅင်လၢႆး ပီၵေႃးၸႃႇ ပီပိုင်ႈပီဢိင် ၼိုင်ႈပီမီးၼိုင်ႈပွၵ်ႈ ၵၢၼ်ၼၼ်ႉၵူၺ်း။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ပုၵ်ႉၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈ ၶဝ်ႈသၢၼ် ငႃးၽိူၵ်ႇ ငႃးလမ် ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃး လူဝ်ႇလူဝ်ႇ ၵဵဝ်ႇၸႃး ၶႂ်ႈၵိၼ်ထူဝ်ႇပေႉလေႃႇ ဝၢၼ်ႈတႃႈလၢင်းၶိူဝ်း ၶႂ်ႈၵိၼ်ထူဝ်ႇၽူး ဝၢၼ်ႈတႃႈလၢင်းၶိူဝ်း မိူဝ်းလႄႇတီႈဝဵင်းလၢင်းၶိူဝ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇတီႈသႅင်ႇၼၢင်းၼၢင်း လၢင်းၶိူဝ်းၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ပုၵ်ႉၸေႃႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 9 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ တႃႇတီႈတေလႆႈႁပ်ႉၶၢမ်ႇ ၵႂႃႇဝႆႈၽြႃး သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၵႂႃႇၵၢၼ်ၵႂႃႇၵျွင်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယပုၼ်ႉ ဢူဝ်ႈ ၵႆၼႃႇၶႃႈဢေႃႈၼေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၵျႃႇသပတေး ဝၼ်းၽတ်း ပေႃးပဵၼ်လိူၼ် 5 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေလႆႈၸၼေႇၽတ်း လႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇ ဝၼ်းပႅတ်ႇ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ဝၼ်းပႅတ်ႇ ၺႃးဝၼ်းတေငဝ်ႈၶဝ်ႈၼႂ်းပီၵေႃးၸႃႇ ဢႃႇၼႃႇ ပေႉဝၼ်းပႅတ်ႇ မိူၼ်ၼင်ႇ ၵျႃႇသပတေး ဝၼ်းၽတ်း တီႈ 16 ၼႆႉၶႃႈ ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႈၶွၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ၽဝ်ထၢၼ်ႇၽဝ်ႁႆႈၵေႃႈ ဢမ်ႇလီႁဵတ်းၶႃႈ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၵႆႇၶၼ်ၵႆႇတေႃႇ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၵျိူဝ်းၸႃး တေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႆႇတႆႈ ပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈၸူၵ်ႈလႆႈလၢပ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီႁႂ်ႈပဵၼ် ႁႂ်ႈၵတ်းႁႂ်ႈယဵၼ် ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် သြႃႇသမႃးသၢႆမႁႃႇမဵတ်ႉတႃႇယႂ်ႇလူင် မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ၼႃႈၵၢၼ်လႄႈၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းသေလႄႈ ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ၵေႃႈ မေႃသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ယူႇလူၺ်ႈၼႂ်းၵမ်ႇၽႃႇလေႃး ၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ၶႅၼ်းတေႃႈႁႂ်ႈႁဵတ်းတေႃႇၵေႃႇမႃႇၼၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။